ၶွင်ႇတီႈႁဝ်းယူႇၼႆႉၼႆႉ တေဢမ်ႇမီးမႄႈဝၢၼ်ႈလႄႈ ၸူဝ်းၶိုၼ်းၸူဝ်းၵၼ်မႃး တွၼ်ႈတႃႇတေႁဵတ်းလွင်ႈမူတ်းသႂ်လႄႈ လၢင်ႉၼွၵ်ႈၶွင်ႇၶႃႈ။ ၶွင်ႇတီႈၼႆႉၼႆႉ ၶဝ်တေယူႇပၼ် ႁဝ်းၶႂ်ႈယူႇၸိူင်ႉႁိုဝ်ၵေႃႈယူႇ မိူၼ်ၸိူင်ႉၼင်ႇ ပႃႈၼႃႈၶွင်ႇၼႆႉ ၶႂ်ႈဝႆႉဢီႈသင်ၵေႃႈဝႆႉ ၸိူင်ႉၼၼ်ၼႆႉ ႁႂ်ႈၵေႃႈ ၵမ်ႈၽွင်ႈၵေႃႈ ဢဝ်မႃးဝႆႉ ႁႂ်ႈၵေႃႈ ဢဝ်မႃးပဵၼ် ဢုပ်ႇၼမ်ႉသႅၼ်သႂ်ႇႁွႆႈ ၽႃႇတူႇႁူးလႅင်းၶဝ်ဝႆႉ ၼၼ်ႉၵေႃႈပဵၼ် တၢင်ႇၶိူဝ်းၼၼ်ႉၼႃႇၼႆႉ တေပဵၼ်ၵူၼ်းထႆးၶဝ်။ ႁႄႈၵေႃႈ တီႈႁဝ်းယၢမ်ႈယူႇမႃး တိုၵ်ႉမိူဝ်ႈဢွၼ်တၢင်းၼႆႉ ၼွၵ်ႈၶွင်ႇၼႆႉ ၶဝ်တေဢမ်ႇပၼ်ဝႆႉ ဢၼ်ပဵၼ် ၶႅပ်းတိၼ်ၼႆႉၵေႃႈ ဢမ်ႇပၼ်ဝႆႉ ဢမ်ႇပၼ်ဝႆႉသင်သေလွင်ႈ။ ၶဝ်ႁႂ်ႈၵဵပ်းၶဝ်ႈၶွင်ႇမူတ်းမူတ်းလႄႈ ၼႂ်းတၢင်းၼွၵ်ႈၼႆႉ တေလႆႈဝႃႈၵႂၢင်ႈလႄႈ တူၺ်းသဵၼ်ႈသၢႆတႃၼႃႇ။ တီႈၼႆႈသမ်ႉ ၶဝ်ပၼ်ယူႇလွတ်ႈလွတ်ႈလႅဝ်းလႅဝ်းလႄႈၼႆ ၽႂ်ၶႂ်ႈဝႆႉၸိူင်ႉႁိုဝ်ၵေႃႈဝႆႉ ဢမ်ႇဝႃႈၽႂ်လႄႈၼႆ ၵမ်းၼႆႉ ၸူးတေပဵၼ်ၸိူင်ႉၼႆဝႆႉၶႃႈ။ မိူဝ်ႈၼႆႉၵေႃႈ ႁဝ်းၶႃႈၸူဝ်းၵၼ် တွၼ်ႈတႃႇတေမႃးလၢင်ႉၾုၼ်ႇမုၵ်ႉ ပႅတ်ႈၶႃႈဢေႃႈ။ ယွၼ်ႉပိူဝ်ႈဝႃႈ တီႈၼႆႈဢမ်ႇမီး မႄႈဝၢၼ်ႈတူၺ်းထိုင် ႁႂ်ႈၵေႃႈ ႁဝ်းၵေႃႈ ၵူၼ်းယူႇမၼ်းၵေႃႈ ၸူဝ်းၶိုၼ်း တူၺ်းၵၼ်ၸိူင်ႉၼႆၼၼ်ႉၼႃႇၼႆ။ ၵမ်ႈၽွင်ႈၵေႃႈ မၼ်းၵေႃႈပဵၼ်လၢႆလၢႆၶိူဝ်း ႁဝ်းၵေႃႈဢမ်ႇၸၢင်ႈဝႃႈႁင်းၽႂ်ၶႃႈၼႆ ႁဝ်းၵေႃႈဢမ်ႇၸၢင်ႈတၵ်ႉလႆႈၼႆ။ မၼ်းၵေႃႈပဵၼ်ၵူၼ်းထႆးၶဝ်လႄႈၼႆ။ တီႈၼႆႈတႄႉၵေႃႈ ဢမ်ႇမီးၵူၼ်းမၢၼ်ႈၼင်ႇၵၼ် ၵေႃႈတေမီးၵူၼ်းတႆးႁဝ်းၵူၺ်း။ ႁဝ်းၵူၼ်းတႆးၼင်ႇၵၼ်ၵေႃႈ ၸူဝ်းၶိုၼ်းၸူဝ်းၵၼ် ႁႂ်ႈၵေႃႈ ၸူဝ်းၶိုၼ်းမႃးလၢင်ႉၶႃႈ။ ၵမ်ႈၽွင်ႈၵေႃႈ ၵိၼ်ယဝ်ႉၵေႃႈ ဢၼ်ပဵၼ်ၶူတ်ႇဢႅမ်ႇလွႆႉၶဝ်လႄႈသင်ႁႃႉၼႆ ၶဝ်တေတမ်းၸွမ်းပႅၵ်ႉၶူတ်ႇလႆႈဢႃႈ ၸိူင်ႉၼႆၵေႃႈမီးၼၼ်ႉၼႃႇၼႆ။ ဢၼ်ပဵၼ်ၼမ်ႉ တီႈဢၼ်ပဵၼ်ၼမ်ႉမၢၵ်ႇမႆႉၶဝ် ၸိူင်ႉၼၼ်လႄႈသင်ႁႃႉ ၶျႃးၶဝ် ၼမ်ႉၼဵင်ႈၶဝ် ၸိူင်ႉၼၼ်လႄႈသင် ႁဝ်းၵိၼ်ယဝ်ႉၵေႃႈ ဢဝ်ဢႅပ်ႇတမ်းဝႆႉ ၸႄႈၶူတ်ႇလႆႈ ၸိူင်ႉၼႆၵေႃႈမီး။ မၼ်းၵေႃႈ ၸၢင်ႈဝႃႈၶႃႈၼေႃႈ။ ပေႃးဝႃႈၼၼ်ယဝ်ႉ ႁႄႈၵေႃႈ ၵူၺ်းၵႃႈ တီႈၼႆႈၼႆႉ မၼ်းတေ ၵႃႈၶၼ်မၼ်းသၢင်ႇထုၵ်ႇ ၼိုင်ႈၶွင်ႇၼႆႉၵူၺ်း တေမီး 1,700 လႄႈတင်း 1,500 ၵူၺ်း။ ဝၼ်းၸိူဝ်းၼၼ်ႉႁႄႈတႃႉၵေႃႈ မၼ်းၵေႃႈၵိုင်ႇတၢၼ်ႇၵၼ်တင်းၵႃႈမၼ်းၼၼ်ႉၼႃႇ ၵႃႈၶွင်ႇမၼ်းတေလႆႈဝႃႈၵႂၢင်ႈတႄႉတႄႉ။ ပေႃးဝႃႈပဵၼ်ၶွင်ႇတႄႉၵေႃႈ မီးဢီႈသင်ဝႆႉပၼ်ၼင်ႇၵွၼ်ႇ။ ၵူၺ်းၵႃႈ ယူႇတီႈႁဝ်းၶႂ်ႈယူႇဝႃႈ ဢီႈသင်ၼေႃႈ ၶႂ်ႈယူႇသတၢႆႇလႂ်ၼႆ မိူၼ်ၸိူင်ႉၼင်ႇဝႃႈ ၶဝ်ၵေႃႈမီးပၵၢၼ်မၼ်း မိူၼ်ၸိူင်ႉပေႃးႁဝ်းၵႂႃႇႁဵတ်း ၺႃးၸိူင်ႉၼၼ်ၸိူင်ႉၼႆၼႆ ႁဝ်းတေလႆႈၶိုၼ်းယေႃႇတႄႉ မၼ်းမီးၼႆၶႃႈၼႆ။ ပေႃးဝႃႈပဵၼ်တီႈဢၼ် ၵႃႈမၼ်းၵေႃႈ သမ်ႉတေမီးပၵၢၼ် ႁဝ်းဢမ်ႇၵႂႃႇႁဵတ်းသင်တီႈၶဝ်လႆႈ။ ၶဝ်ၵေႃႈႁဵတ်းၸိူင်ႉႁိုဝ်ၵေႃႈ ႁဝ်းၵေႃႈၵႃႈလႆႈယူႇဝႆႉၸိူင်ႉၼၼ်ၵူၺ်းၼႆ။ ၵႃႈတီႈၼႆႈၵေႃႈ ႁႂ်ႈလီၵႂႃႇမဵဝ်းၼိုင်ႈၶႃႈ။ မိူဝ်ႈၶႃႈယၢမ်ႈယူႇမႃးမိူဝ်ႈတၢင်းၼႆႉ ၼိုင်ႈၶွင်ႇ ႁႂ်ႈတင်းၵႃႈၼမ်ႉၵႃႈၾႆးၼႆႉ ၼိုင်ႈလိူၼ်ၼႆႉ တေပဵၼ် 5,700 ၵႃႈၼမ်ႉၵႃႈၾႆး ႁႂ်ႈတင်းၵႃႈၶွင်ႇၼႆႉ။ ၵႃႈတီႈၼႆႈသမ်ႉၼႆႉ ၵႃႈၶွင်ႇ ႁႂ်ႈတင်းၵႃႈၼမ်ႉၵႃႈၾႆး ယဝ်ႉတူဝ်ႈမူတ်းမူတ်းၼႆႉ ၵူၺ်းတေတူၵ်း 2,200 ၵူၺ်းၶႃႈ။ ဢေႃႈ 2,200 ၵူၺ်း ငိုၼ်းထႆး။ တေလႆႈဝႃႈမၼ်းၵေႃႈၶႅမ်ႉ။ မႃးတူၺ်းၾုၼ်ႇမုၵ်ႉမိူင်းၼႆႉသမ်ႉ မိူၼ်မိူင်းႁဝ်း ပေႃးဝႃႈၾုၼ်ႇမုၵ်ႉမိူင်းႁဝ်းတႄႉၵေႃႈၼႆႉ မိူဝ်ႈၶႃႈယူႇတီႈဝၢၼ်ႈႁဝ်းၼႆႉ ၶႃႈတေႁဵတ်းထၢၼ်ႇဝႃႈ ႁဵတ်းၽိုၼ်းဝႃႈ ဢလူဝ်း ႁဵတ်းၶဝ်ႈၵၢပ်ႇဝႃႈ သင်သေၸိူဝ်းၼႆႉ ႁဝ်းတေ ၾုၼ်ႇမုၵ်ႉၼႆႉ တေၼုၵ်းတူဝ်ႁဝ်းၼႆႉ ႁမ်ႉပေႃးလမ်ၽိတ်းလူင်ဝႆႉၵေႃႈယဝ်ႉ ႁဝ်းတေဢမ်ႇပဵၼ်သင်ၵူၺ်း။ ၾုၼ်ႇမုၵ်ႉမိူင်းၼႆႉႁမ်ႉၼႆႉ မၼ်းတေၶူမ်ႈၶူမ်ႈၵၢႆႇၵၢႆႇလႄႈၼႆႉ မၼ်းတေဢမ်ႇမိူၼ်ၵၼ်တင်းမိူင်းႁဝ်း။ ၵွပ်ႈၼၼ်လႄႈ မၼ်းတေမၢတ်ႇမၢတ်ႇဝႆႉၸိူင်ႉၼၼ်ၼႃႇ။ ဢွၼ်ၵၼ်မႃးလၢင်ႉၶႃႈ ဝၼ်းၼႆႉ ႁဝ်းႁဵတ်းၵေႃႈ ႁဝ်းလႆႈၸၢမ်ႇၸီႉၸိမ်ႇမၼ်းၶႃႈၼႃႇ။ ယူႇတူၺ်းလၢႆလၢႆမဵဝ်းၵေႃႈ လႆႈႁူႉတူၺ်းလၢႆလၢႆပႃး ၵေႃႈတေလႆႈဝႃႈ ပဵၼ်တူဝ်ထူပ်းမႂ်ႇမႂ်ႇတႄႉ။ ၶႂ်ႈမႃးယူႇတီႈၼႆႈၵေႃႈ လႆႈ 3 လိူၼ် ႁႄႈၵေႃႈတေလႆႈဝႃႈ ၶွင်ႇမၼ်းၵေႃႈၵႂၢင်ႈလီ ၵႂၢင်ႈလိူဝ်သေဢၼ်ၶႃႈယၢမ်ႈယူႇမႃးမိူဝ်ႈတၢင်းတႄႉတႄႉဝႃႈဝႃႈ သွင်ပုၼ်ႈ။